သုင်ၶႃႈၼေႃႈ။ ၵမ်းၼႆႉၵေႃႈ ယူႇၸွမ်းၶႃႈထႅင်ႈၶႃႈၼေႃႈ သုၵ်းဢွၼ်ႇၶႃႈၼေႃႈ။ ၵမ်းၼႆႉ ၶႃႈတေမႃးသပ်းလႅင်းၼႄ လၢႆးထၢႆႇၶႅပ်းႁၢင်ႈ ဢၼ်ထၢႆႇၵၢင်ၶိုၼ်းၼႆႉတႄႉ ဢဝ်ၾႆးၼေႃႈ ဢဝ်ၾႆးသၢႆၵေႃႈလီ ပူၵ်ႇၾႆးၵေႃႈလီၼေႃႈ ဢဝ်မႃးတႅမ်ႈပဵၼ်တူဝ်လိၵ်ႈ တႅမ်ႈႁူဝ်ၸႂ်ဝႃႈ တႅမ်ႈလၢဝ်ၶႃႈ ၸိူဝ်းၼၼ်ႉ ဢၼ်ၶဝ်လႆႈၽူတ်ႉသ်ၵႂႃႇတီႈၼႂ်းၾဵတ်ႉသ်ပုၵ်ႉ မိူဝ်ႈဝႃးၼၼ်ႉၼေႃႈ။ ၵေႃႈဝၼ်းၼႆႉၵေႃႈ တေမႃးသပ်းလႅင်းၼႄဢၼ်ၼၼ်ႉၼႆၶႃႈၼေႃႈ ဝႃႈတေလႆႈႁဵတ်းႁိုဝ် တေလႆႈထၢႆႇၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်းလၢတ်ႈဢၼ်တၢင်းဢိတ်းၶႃႈၼႃႈ။ မိူဝ်ႈဝႃးၼၼ်ႉ ထၢႆႇဝႆႉဢဝ်ၶလိပ်ႉၵၢင်ၶမ်ႈ မိူဝ်ႈႁဝ်းၶႃႈထၢႆႇၶႅပ်းႁၢင်ႈၼၼ်ႉၼႃႈ လႆႈထၢႆႇမူတ်းယဝ်ႉ ၵေႃႈယဝ်ႉ သဵင်မၼ်းၶဝ်ႈလႄႈ ဢူဝ်ႇၶေႇ လႆႈမႃးဢတ်းၶလိပ်ႉထႅင်ႈၵမ်းၶႃႈၼေႃႈ လႆႈမႃးဢတ်းၵၢင်ဝၼ်းၼေႃႈ။ ပေႃးထၢႆႇၵၢင်ၶမ်ႈတႄႉၵေႃႈ မၼ်းတေလႆႈ မိူၼ်တီႈဝႃႈၼႆႉ သထၢၼ်းၵၢၼ်တႄႉၼၼ်ႉၼႃႇ ၵေႃႈႁိုင်မိူၼ်တႄႉၵေႃႈ ၵၢမ်ႇပႅင်ၶႃႈၼေႃႈ။ ထၢႆႇၵၢင်ဝၼ်းၵေႃႈလႆႈ မၼ်းသဵင်မၼ်းၶဝ်ႈၼေႃႈ ပေႃးသဵင်မၼ်းၶဝ်ႈၵေႃႈ တေတူၺ်းဢမ်ႇႁူႉလႄႈ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းထၢႆႇၼၼ်ႉ ၸႂ်ႉၵွင်ႈ DSLR ၸိူင်ႉၼႆၶႃႈၼေႃႈ။ DSLR ဢၼ်ႁဝ်းၶႃႈလူဝ်ႇမီးတႄႉ DSLR ၸိူင်ႉၼႆႁေ ၾူၼ်းၵေႃႈလႅပ်ႈလႆႈၶႃႈၼႃႈ။ ၾူၼ်းဢၼ်ၸႃႉၶႅမ်ႉဢိတ်းၼႃႇ ဢၼ်ၸႃႉသုင်ဢိတ်းၼၼ်ႉ လႅပ်ႈတေႁဵတ်းလႆႈ ဢဝ်ၵႂႃႇႁဵတ်းၸွမ်းၶႃႈၼႃႈ။ မိူၼ်ၵၼ်ၼႆႉ ၵမ်းလီသပ်းလႅင်းဝႃႈ ဢၼ်တေလႆႈၸႂ်ႉၸိူင်ႉၼႆ ဢၼ်ႁဝ်းၸႂ်ႉတႄႉ ၸႂ်ႉ DSLR ႁေ လႄႈၵေႃႈထႅင်ႈဢၼ် ဢၼ်လူဝ်ႇမီးတႄႉၶႃႈၼႃႈ လူဝ်ႇမီးၶႃၵွင်ႈထၢႆႇၶႃႈ။ ၶႃၵွင်ႈထၢႆႇၼႆႉ လူဝ်ႇလိူဝ်ပိူၼ်ႈသုတ်းၶႃႈၼေႃႈ။ ပေႃးဝႃႈၺၢပ်ႈမၼ်းလႆႈ လူဝ်ႇလိူဝ်မီးၶႃၵွင်ႈထၢႆႇ ၶႃတမ်းဝႆႉၼိမ်ၼိမ်ၼၼ်ႉ။ ယဝ်ႉထႅင်ႈဢၼ်ၼိုင်ႈ ပဵၼ်ပူၵ်ႇၾႆးၶႃႈၼေႃႈ။ ပူၵ်ႇၾႆးၼၼ်ႉ ပူၵ်ႇၾႆးသျႄးသျႄးၵေႃႈလႆႈၶႃႈၼေႃႈ။ ပူၵ်ႇၾႆးဢၼ်ၼၼ်ႉၶႃႈၼႆႉ ၵမ်းၶႃႈၼႃႈ။ ဢူဝ်ႇၶေႇ ပူၵ်ႇၾႆးၼၼ်ႉ ၶႂ်ႈပဵၼ်ပူၵ်ႇၾႆးၸိူင်ႉၼႆၼႆၵေႃႈလႆႈၶႃႈၼေႃႈ။ ၵေႃႈၶႂ်ႈပဵၼ်ၸိူင်ႉၼႆၼႆၵေႃႈလႆႈ။ ၶႂ်ႈပဵၼ်ဢၼ်ပဵၼ်ယိပ်းဢၼ်လႂ် သျႄးသျႄးသျႄး ဢၼ်ၵႂၢမ်းထႆးၵေႃႈႁွင်ႉဝႃႈ ၾႆးယဵၼ်ၼႆၶႃႈၼေႃႈ။ ပဵၼ်ၸိူင်ႉၼႆၵေႃႈလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ဢဝ်ၾႆးသၢႆၵေႃႈလႆႈ။ ၾႆးသၢႆၼႆႉ မၼ်းၵေႃႈလီ ၵေႃႈဢၼ်ၼႆႉၵေႃႈ တေပဵၼ် မၼ်းႁၢင်ႈလဵဝ်ၵေႃႈမီးၶႃႈၼေႃႈ။ ဢဝ်ၸိူင်ႉၼႆၵေႃႈလႆႈ ဢၼ်လဵၵ်ႉလႄႈၼႆႉၵေႃႈလႆႈ။ ဢၼ်ၼႆႉပဵၼ်ၸႂ်ယႂ်ႇ ၸိူင်ႉၼၼ်ၵေႃႈလႆႈၶႃႈၼေႃႈ။ မိူဝ်ႈတေထၢႆႇၼၼ်ႉ ႁဝ်းၶႃႈတေဢၼ်လမ်ႇလွင်ႈၼႆႉၼႃႇ မိူဝ်ႈႁဝ်းတေထၢႆႇၼၼ်ႉၼႃႇ ႁဝ်းတေလႆႈၵႂႃႇသႅတ်ႉထိင်ႇၶႃႈၼေႃႈ။ ၽုၺ်ႇမႃးၵမ်း မိူဝ်ႈဝႃးလႆႈဢဝ်ၵွင်ႈၼၼ်ႉထၢႆႇဢဝ် မိူဝ်ႈၼႆႉၺႃးထူဝ်းရသပ်းၶႃႈ။ ႁဝ်းၶႃႈတေထၢႆႇၼၼ်ႉ ၸႂ်ႉဢႅမ်ႇႁႂ်ႈၼႆသမ်ႉ လိူၵ်ႈၵႂႃႇၶႃႈၼေႃႈ လိူၵ်ႈၵႂႃႇတီႈဢၼ် ISO ၶႃႈ။ ISO ၼႆႉ ႁဝ်းတေတင်ႈဝႆႉပဵၼ်ဢေႃႇတူဝ်ႇၶႃႈၼႃႇ။ ဢေႃႇတူဝ်ႇၼၼ်ႉၼႃႇ ဝႃႈပဵၼ်ၵႂၢမ်းထႆး ဢေႃႇတူဝ်ႇၼႃႇ တင်ႈဝႆႉဢေႃႇတူဝ်ႇ ႁဝ်းဢမ်ႇဢဝ်သုင် ဢဝ်တႅမ်ႇႁိုင် ဢွၵ်ႇႁိုင်ၵူၺ်းၼေႃႈ ဢေႃႇတူဝ်ႇၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ F ႁဝ်းၼႆႉၼႃႇ ဢဝ်လူင်း မီးၵႃႈႁိုဝ်ၵေႃႈ ဢဝ်လူင်းၵႂႃႇသုတ်းသုတ်းဢႃႉ။ ၼႆႉ မိူၼ်ၸိူင်ႉဝႃႈ မၼ်းတိုၵ်ႉသုတ်းလႆႈ 3.5 ၵူၺ်းၼႆၵေႃႈ ဢဝ် 3.5 ၵူၺ်းၼႃႇ ႁဝ်းတေဢဝ်ၽုၺ်ႇၵႂၢင်ႈၼၼ်ႉၼႃႇ မီးၵႃႈႁိုဝ်ၵေႃႈ ဢဝ်လူင်းၵႂႃႇသဵင်ႈသဵင်ႈၶႃႈၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်လမ်ႇလွင်ႈတီႈသုတ်းၼႆႉ တီႈၼႆႈၶႃႈၼႃႇ တီႈဢၼ်တီႈတဵၵ်းတီႈၼႆႈၼၼ်ႉ တီႈသပိတ်ႉသျၢတ်ႉတိူဝ်ႇၼၼ်ႉ ႁဝ်းၶႃႈတေဢဝ်လူင်းၵႂႃႇဝႆႉတီႈ A သုတ်းမၼ်း ႁႂ်ႈမၼ်းမီးသွင်ၶႃႈၼေႃႈ။ သွင်ၵေႃႈလႆႈ ၼိုင်ႈၵေႃႈလႆႈ ယူႇတီႈႁဝ်းတေတႅမ်ႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းတေတႅမ်ႈႁိုင် ပေႃးႁဝ်းတေတႅမ်ႈၾႆးၼၼ်ႉၼႃႇ ႁဝ်းတေတႅမ်ႈႁိုင်ၼႆၵေႃႈ ဢဝ်သပိတ်ႉသျၢတ်ႉတိူဝ်ႇၼႆႉမႃးသုင် ဢဝ်မႃးၼမ်ဢိတ်းၼႆၶႃႈၼေႃႈ။ ဢဝ်မႃးပႅတ်ႇၵေႃႈလီ ဢဝ်မႃးသီႇၵေႃႈလီ တီႈၼႆႈ ဢဝ်မႃးပႅတ်ႇၵေႃႈလီ ဢဝ်မႃးသီႇ ပႅတ်ႇၼႆႉမၼ်းႁိုင်ၼႃႇၼႃႇ ဢဝ်မႃးမွၵ်ႈသီႇဢႃႇ သၢမ်ၸဵတ်းႁႃႈၼႆႉၼႃႇ ယူႇတီႈဝႃႈႁဝ်းတေတႅမ်ႈႁိုဝ် ပေႃးႁဝ်းတေတႅမ်ႈႁူဝ်ၸႂ်ဢႃႇ တႅမ်ႈလၢဝ်ၵေႃႈလႆႈၵေႃႈ ယူႇတီႈမွၵ်ႈ သၢမ်ဢႃႇ ၼၼ်ႉၵေႃႈ 2.5 ၼႆႉ သွင်ၼႆႉၵေႃႈလႆႈယဝ်ႉၶႃႈၼႃႇ။ မိူဝ်ႈဝႃးႁဝ်းၸႂ်ႉလႆႈၵေႃႈ ၸႂ်ႉသွင်ၼႆႉၵေႃႈ ႁဵတ်းၸိူင်ႉၼႆၵေႃႈ ႁဵတ်းၸိူင်ႉၼႆၵေႃႈ တဵၵ်းထၢႆႇၶႃႈၼႃႇ။ မၼ်းၼႆႉ မၼ်းၵၢင်ဝၼ်းၼႆႉ မၼ်းတေဢူဝ်ႇဝႃႇမႃးဢိတ်းၼႃႇ တီႈၼႆႈမၼ်းၼႃႇ ၵေႃႈယွၼ်ႉမႃးပဵၼ်ၼႆ။ ပေႃးၵၢင်ၶိုၼ်းၼႆႉ ၸပ်းဝႃႈ ႁဝ်းတဵၵ်းတူၺ်း လၢႆႉဝိဝ်း ၸိူင်ႉၼႆၵေႃႈလႆႈၶႃႈၼႃႇ။ တဵၵ်းတီႈၼႆႈ ႁဝ်းၸႂ်ႉတီႈၼႆႈၵေႃႈ ႁဝ်းၸႂ်ႉတီႈၼႆႈ ပေႃးၵၢင်ဝၼ်းၼႆႉ မၼ်းႁိုဝ်ပူၼ်ႉတီႈၼႃႇ ဢၼ်ၼႆႉ တႃႇထၢႆႇၵၢင်ၶိုၼ်းၶႃႈၼေႃႈ။ မိူဝ်ႈဝႃးၼႃႇ ၵေႃႈ သဵင်မၼ်းၶဝ်ႈလႆႈၵႃႈလႂ်ႁဵတ်းၼႆ ဢဝ်ပေႃးတဵၵ်းႁဵတ်းၼႆၵေႃႈ ထၢႆႇ ပေႃးႁဝ်းတေထၢႆႇၼၼ်ႉၵေႃႈ ႁဝ်းၵေႃႈၸီႉပူၵ်ႇၾႆးၶႃႈၼႃႇ ၸီႉပူၵ်ႇၾႆးၶႃႈၵေႃႈ ယဝ်ႉၵေႃႈ ႁႂ်ႈၶဝ်ပၼ်ႇၼႃႇၼႃႇ။ ပေႃးၶဝ်ၽွမ်ႉမႃးၼႆၵေႃႈ ႁဝ်းၵေႃႈတဵၵ်းယူႇၼၼ်ႉၵၼ်ၼႃႇ။ ပေႃးၽွမ်ႉမႃး ၶဝ်ၵေႃႈငႃႈဝႆႉ ငႃႈဝႆႉၵေႃႈ ဢဝ်တႅမ်ႈႁူဝ်ၸႂ်ၼႆႉ တႅမ်ႈႁဵတ်းၼႆၼႃႇ တိုၵ်ႉၼၼ်ႉၵေႃႈ ဢဝ်ဝႆႉတီႈႁူဝ်ၼေႃႈ။ ပေႃးဝႃႈၶဝ်ၽွမ်ႉမႃးၼႆၵေႃႈ ႁဝ်းၵေႃႈတဵၵ်းတီႈၼႆႈၼႃႇ တဵၵ်းသျၢတ်ႉတိူဝ်ႇၼေႃႈ တဵၵ်းၼႆ မၼ်းတေပႂ်ႉဢႃႇ ၼႆႉမၼ်းတေပႂ်ႉ တိတ်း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 ၼႆႉ မၼ်းတေပႂ်ႉဢႃႇ ၼႆႉပႂ်ႉၵမ်းၵေႃႈ မၼ်းၵေႃႈၼၼ်ႉၼႃႇ ယူႇတီႈႁဝ်းတင်ႈသပိတ်ႉသျၢတ်ႉတိူဝ်ႇ ပေႃးသွင်ၼႆၵေႃႈ မၼ်းပေႃးႁိုင်ၵေႃႈ ပေႃးသၢမ်ၼႆၵေႃႈ မၼ်းတေႁိုင်ဢိတ်း ပေႃးသီႇၼႆလႄႈ ပေႃးသီႇၼႆၵေႃႈ ထၢင်ႇတႅမ်ႈဢိတ်း ပေႃးၽွမ်ႉမႃးၼႆၼႃႇ ၶဝ်ၵေႃႈတဵၵ်းတီႈၼႆႈၵေႃႈ ၶဝ်ၵေႃႈပၼ်ႇ ႁဵတ်းၼႆ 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 ႁဵတ်းၼႆၵေႃႈ ပၼ်ႇ ပၼ်ႇၼၼ်ႉ ႁႂ်ႈမိူၼ်ႁႂ်ႈၼၼ်ႉၶႃႈၼႃႇ မိူၼ်ၸိူင်ႉႁဝ်းတီႈႁဝ်းႁူဝ်ၸႂ်ၼေႃႈ ႁဝ်းပၼ်ႇတီႈၼႆႈ ပၼ်ႇလူင်းမႃးႁဵတ်းၼႆ လႄႈၵေႃႈပၼ်ႇမႃးႁဵတ်းၼႆ ပေႃးဝႃႈမၼ်းပႆႇယဝ်ႉၼႆၵေႃႈ ႁႂ်ႈပၼ်ႇၵႂႃႇတီႈတီႈ ပေႃးပၼ်ႇၵႂႃႇတီႈ သဵၼ်ႈၵေႃႈတေဢွၵ်ႇၵႂႃႇတီႈတီႈၼႃႇ ပေႃးပၼ်ႇႁဵတ်းၼႆၵေႃႈ သဵၼ်ႈၾႆးၼၼ်ႉ တေၼႄၵႂႃႇတီႈတီႈ ပေႃးႁဝ်းၵိုတ်းၵေႃႈ ၾႆးၼၼ်ႉတေမႃးၵိုတ်းယူႇတီႈၼႆႈ မၼ်းတေလုတ်ႇသႅင်ၾႆးပႆ။ ယဝ်ႉၵေႃႈထႅင်ႈဢၼ်ၼိုင်ႈ တူဝ်ႁဝ်းၼၼ်ႉ ယႃႇပေတူင်ႉၶႃႈၼႃႇ ပေႃးဢမ်ႇၶႂ်ႈၸႂ်ႉၾႅတ်ႉ တူဝ်ႁဝ်းၼၼ်ႉ ယႃႇပေတူင်ႉ ပေႃးတူဝ်ႁဝ်းတူင်ႉၵေႃႈ တီႈၾႆးၵေႃႈ တေႁၼ်လီ တူဝ်ႁဝ်းၼၼ်ႉ တေဢမ်ႇႁၼ်လီဢႃႇ။ ၵေႃႈပေႃးၸႂ်ႉၾႅတ်ႉၵေႃႈလႆႈၵၼ်ၼႃႇ လႄႈၵေႃႈတဵၵ်းၾႅတ်ႉၶိုၼ်ႈမႃးၸိူင်ႉၼႆ သႂ်ႇၾႅတ်ႉႁႂ်ႈၼႆ တေႁၼ်တူဝ်ႁဝ်းၵေႃႈ ဢၼ်တီႈၼႆႈမၼ်းတေငဝ်းၼႆ မၼ်းတေႁၼ်လီၵေႃႈမီးၶႃႈၼႃႇ။ ပိုတ်ႇၾႅတ်ႉၵေႃႈလႆႈ ဢမ်ႇၽုၺ်ႇၵေႃႈလႆႈ ၵေႃႈ ပိူင်လူင်မၼ်းတႄႉ လူဝ်ႇ သပိတ်ႉသျၢတ်ႉတိူဝ်ႇၼႆႉ လူဝ်ႇလူင်းၵႂႃႇႁိုင် ပေႃးႁိုဝ်တိတ်းလူပ်းၶႃႈၼေႃႈ တိတ်းလူပ်း ယဝ်ႉၵေႃႈ တေလႆႈၸႂ်ႉၼၼ်ႉ လူဝ်ႇမီးၶႃႈၵွင်ႈထၢႆႇ တိတ်းလူပ်ႉၵႂႃႇႁႂ်ႈၼႆ။ F ၼႆႉၵေႃႈ မီးၶိုၼ်ႈၵေႃႈ လူင်းၵႂႃႇသုတ်းသုတ်းလႄႈ ISO ဢဝ်ဢေႃႇတူဝ်ႇ တီႈလိူဝ်ၼၼ်ႉၵေႃႈ လူဝ်ႇႁႅင်းဢဝ်ၶႃႈ။ ႁဵတ်းၸိူင်ႉၼႆၵူၺ်းၼေႃႈ။ ယဝ်ႉၵေႃႈ ပေႃးတဵၵ်းတေႃႇ လူဝ်ႇမီးၶႃႈၵွင်ႈထၢႆႇ တဵၵ်းႁႂ်ႈၵေႃႈ ပႂ်ႉၵမ်းၵေႃႈ မၼ်းတေတိတ်းတိတ်းတိတ်း ႁႂ်ႈၶဝ်ပၼ်ႇတီႈၵေႃႈ တေလႆႈမႃးၸိူင်ႉၼၼ် ႁဵတ်းပဵၼ်လၢဝ်ၼႆၵေႃႈ ပေႃးဝႃႈၶႂၢမ်းမၼ်းၼႆၵေႃႈ ၶႂၢမ်းမၼ်းၵေႃႈ ႁႂ်ႈၶဝ်ႁဵတ်းလၢဝ်ၼႆၵေႃႈ ပၼ်ႇႁဵတ်းၼႆၵေႃႈ ၶဝ်ၵေႃႈတဵၵ်းၵၼ်ၼႆပႂ်ႉၵေႃႈ မၼ်းၵေႃႈတေလႆႈမႃးတီႈၼႆႈၼေႃႈ။ ယဝ်ႉၵေႃႈ ၵႂႃႇၸၢမ်းတူၺ်းၶႃႈ မၼ်းႁဵတ်းၸိူင်ႉၼႆၵူၺ်း ငၢႆႈငၢႆႈၵူၺ်းၼေႃႈ။ ဢေႃႈၶႃႈ ၵေႃႈ ဢၼ်တႃႇတေႁဵတ်း ဢဝ်ၾႆးႁႂ်ႈတႅမ်ႈၵေႃႈ မီးၵႃႈၼႆႉၶႃႈၼေႃႈ။ ၵေႃႈမီးၶေႃႈထၢမ်ၸိူင်ႉႁိုဝ်ၼႆၵေႃႈ ပၼ်ဝႆႉတီႈၶွမ်းမႅၼ်ႉၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းၼႆႉ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်တီႈၶွင်ယူႇထုပ်ႉၶႃႈၼေႃႈ။ တႃႇၼႆႉပဵၼ်ႁႅင်းၸႂ်ပၼ်ၵူၼ်းႁဵတ်းၶလိပ်ႉဝီႇတီႇဢူဝ်ႇမႃးၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၶႃႈ။ မႂ်ႇသုင်ၶႃႈ။ Summer in the hills, those hazy days I do remember. We were running still, had the whole world at our feet, watching seasons change. Our roads were